မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 31 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းလွင်ႈၶိုပ်ႈၼႃႈပၢင်တိုၵ်း ဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင် တေႃႇပေႃးႁွတ်ႈထိုင်ဝၼ်းထီႉ 30 တွၼ်ႈၵၢင်ၶိုၼ်းၼႆႉ သၢႆငၢႆငဝ်းလၢႆး ဢမ်ႇပႆႇဢူၼ်ႈမႃးသေယဝ်ႉၵူၺ်းဢမ်ႇၵႃး မိူၼ်ႁၢင်ႈတိူဝ်းမီးလွင်ႈၶဵင်ႈၶႅင်ၵၼ်ႁႅင်းမႃးထႅင်ႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းမႃးႁပ်ႉထွမ်ႇတူၺ်းၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈ။ မိူဝ်ႈဝႃးၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇဢိတ်ႇသရေးၶဝ်ၼၼ်ႉ လႆႈပိုတ်ႇတိုၵ်းတၢင်းၵၢင်ႁၢဝ်သႂ်ႇဢီႇရၢၼ်ႇ 140 ၵမ်းၶႃႈ။ ပိုတ်ႇတိုၵ်းသႂ်ႇလၢႆလၢႆတီႈ ၶႂ်ႈဝႃႈတူဝ်မိူင်းဢီႇရၢၼ်ႇ ႁူမ်ႈပႃးထိုင်ဝဵင်းလူင်တေႇႁႃႇရၢၼ်ႇၶႃႈ။ ဢထိၵပိူင်လူင်မၼ်းၼႆႉတႄႉၵေႃႈ မုင်ႈၸူးပိုၼ်ႉတီႈဢၼ်ၵဵပ်းဝႆႉမၢၵ်ႇမိုဝ်းၸိုၼ်းယၢမ်းလႄႈ ၶူင်းသၢင်ႈပိုၼ်ႉထၢၼ်ၵဵဝ်ႇလူၺ်ႈလွင်ႈၾႆးၾႃႉ ထိုင်တီႈႁဵတ်းႁႂ်ႈၾႆးၾႃႉလပ်းမွတ်ႇပဵၼ်လၢႆလၢႆတီႈ။ တၢင်းၾၢႆႇဢီႇရၢၼ်ႇၶဝ်ၼႆႉၵေႃႈ မီးလွင်ႈပိုတ်းယိုဝ်းတွပ်ႇတႅၼ်းၶိုၼ်းသႂ်ႇဢိတ်ႇသရေးၼႆႉ 11 ၵမ်းၶႃႈ။ လႆႈႁူႉဝႃႈၵႂႃႇတိူဝ်ႉသႂ်ႇၺႃးပႃး ႁူင်းထွင်ၼမ်ႉမၼ်းၶွင်ဢိတ်ႇသရေး ဢၼ်မီးဝႆႉယူႇတီႈႁၢႆးၾႃး ထိုင်တီႈၾႆးလုၵ်ႉမႆႈၼႆၶႃႈဢေႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈႁၼ်ယူႇမိူဝ်ႈလဵဝ်ၼႆႉၵေႃႈ ပဵၼ်တီႈၼၼ်ႈယဝ်ႉၼႆၶႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း တၢင်းၾၢႆႇဢမေႇရိၵၢၼ်ႇၶႃႈ။ ၸွမ်ၸိုင်ႈ တေႃႇၼႄႇထရမ်ႉ ဢွၵ်ႇမႃးမွၵ်ႇလၢတ်ႈလွၵ်ႇငိုတ်ႈဝႃႈ တေႁဵတ်းႁၢႆႉပႅတ်ႈႁူင်းၾႆးၾႃႉ မေႃႇၼမ်ႉမၼ်းလႄႈ ၵုၼ်ႇၶၵ်ႉ ပိုၼ်ႉတီႈဢၼ်သူင်ႇဢွၵ်ႇၼမ်ႉမၼ်းပိူင်လူင်ၶွင်ဢီႇရၢၼ်ႇ ႁႂ်ႈပေႃးလူႉၵွႆၵႂႃႇသဵင်ႈမူတ်း သင်ၸိူဝ်ႉၼင်ႇဝႃႈ ဢီႇရၢၼ်ႇၼၼ်ႉ ဢမ်ႇယွမ်းဢုပ်ႇဢူဝ်းလွင်ႈငမ်းယဵၼ်လႄႈ ဢမ်ႇယွမ်းပိုတ်ႇဝွင်ႇၵႅပ်ႈႁေႃႇမုတ်ႉၼႆဢေႃႈ။ လိူဝ်သေၼၼ်ႉ လႆႈႁူႉဝႃႈ တၢင်းၾၢႆႇဢမေႇရိၵၢၼ်ႇၼႆႉ သူင်ႇဢဵၼ်ႁႅင်းသိုၵ်းၶဝ်ႈၽိူမ်ႉတိူမ်းထႅင်ႈ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇမီးဢဵၼ်ႁႅင်းသိုၵ်းယူႇမွၵ်ႈ 50,000 ၵေႃႉ ပေႃးယဝ်ႉၵေႃႈ ႁၢင်ႈႁႅၼ်းတီႈတေၶဝ်ႈပိုတ်ႇတိုၵ်းၼိူဝ်လိၼ်ဢီႇရၢၼ်ႇၼႂ်းဝႆးဝႆးၼႆႉ သင်ဝႃႈဢုပ်ႇဢူဝ်းၵၼ်ဢမ်ႇလႆႈၼႆၶႃႈဢေႃႈ။ တေလႆႈဝႃႈ မိူဝ်ႈလဵဝ် ဢဵၼ်ႁႅင်းသိုၵ်းဢမေႇရိၵၢၼ်ႇ ဢၼ်ႁွတ်ႈၽႅဝ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼႆႉ မီးမွၵ်ႈ 50,000 ၵေႃႉယဝ်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၼႂ်းလေႇပႃႇၼွၼ်ႇၶႃႈ။ တၢင်းၾၢႆႇတပ်ႉသိုၵ်းဢိတ်ႇသရေးၶဝ်ၼႆႉ မီးလွင်ႈတူင်ႉၼိုင်ၶဝ်ႈၼႂ်းၼႃႈလိၼ်တၢင်းပွတ်းတွၼ်ႈတႂ်ႈၶွင်လေႇပႃႇၼွၼ်ႇသေဢေႃႈၵေႃႈ ထိုင်ၵႂႃႇတီႈမႄႈၼမ်ႉလီတႃႇၼီႇယဝ်ႉ ပိူဝ်ႈတႃႇမိပ်ႇဢီးလိုပ်ႈလမ်းပႅတ်ႈၸုမ်းယိပ်းၵွင်ႈၵၢင်ႇႁိတ်ႉပွၼ်ႇလေႃႉၼႆဢေႃႈ။ လႆႈႁူႉဝႃႈ ၵူၼ်းႁဵတ်းၵၢၼ် UN ၸၢဝ်းၸိုင်ႈလုမ်ႈၾႃႉသွင်ၵေႃႉ လူႉသဵင်ႈသၢႆၸႂ်ၵႂႃႇတီႈၼႂ်းလေႇပႃႇၼွၼ်ႇၼႆဢေႃႈ။ ၵမ်းၼႆႉ မႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ တၢင်းၾၢႆႇလူင်ပွင်ၸိုင်ႈ လႆႈႁူႉဝႃႈ လူင်ပွင်ၸိုင်ႈလေႇပႃႇၼွၼ်ႇၼၼ်ႉၵေႃႈ သင်ႇလိုပ်ႈလမ်း ၽူႈတႅၼ်းလုမ်းတၢင်ဢီႇရၢၼ်ႇ ႁႂ်ႈဢွၵ်ႇယၢၼ်ဝဵင်းလူင်ပႄႇရုတ်ႉၼႆၼေႃႈ။ ၵူၺ်းၵႃႈဝႃႈ ဢီႇရၢၼ်ႇ ဢမ်ႇႁဵတ်းၸွမ်းၼႆၶႃႈၼေႃႈ၊ ဢမ်ႇယွမ်းဢွၵ်ႇၶႃႈ။ ပေႃးယဝ်ႉၵေႃႈ လၢတ်ႈဝႃႈ ၽူႈတႅၼ်းၶွင်ဢီႇရၢၼ်ႇၼၼ်ႉၶႃႈ ယင်းတိုၵ်ႉၼင်ႈသေၵေႃႈ ၵိၼ်ၵေႃႇၾီႇ ယူႇၼႂ်းလုမ်းတၢင်သိုပ်ႇၵႂႃႇ ဢမ်ႇယွမ်းဢွၵ်ႇၵႂႃႇတၢင်းလႂ်ၼႆယဝ်ႉၶႃႈ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈ ၸုမ်းႁူႇတီႇ ဢၼ်မီးဝႆႉယူႇတီႈယေႇမႅၼ်ႇ ဝၢႆးလင်သေ ၸုမ်းၶဝ်ၼႆႉ မီးလွင်ႈယဵၼ်ၵႂႃႇၵမ်းၼိုင်ႈၼေႃႈ။ မိူဝ်ႈလဵဝ်တႄႉၵေႃႈ ၸိူဝ်းၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇ ယိပ်းၵွင်ႈၵၢင်ႇသေၵေႃႈ ပိုၼ်ၽၢဝ်ႇယိုဝ်းမၢၵ်ႇလူင် လႄႈတင်းတရူၼ်းၼႆႉ ပိုတ်ႇတိုၵ်းသႂ်ႇဢိတ်ႇသရေးၶႃႈ။ ပေႃးယဝ်ႉၵေႃႈ လွၵ်ႇငိုတ်ႈဝႃႈ တေပိၵ်ႉဝွင်ႇၵႅပ်ႈ ပႅပ်ႉဢႄႇလ်မၼ်ႇတႅပ်ႉၼႆၼေႃႈ။ ပိုၼ်ႉတီႈတီႈၼႆႈၵေႃႈ ပဵၼ်တီႈဢၼ်တေႃႉသူင်ႇၼမ်ႉမၼ်းဝႃႈသင်ဝႃႈ ႁဵတ်းၸိူင်ႉၼႆ ၵူၼ်းၵႃႉတၢင်းၶၢႆလႄႈၸိူဝ်းၼႆႉ သင်ၸိူဝ်ႉၼင်ႇၶဝ်ပိၵ်ႉဝွင်ႇၵႅပ်ႈတီႈၼႆႈထႅင်ႈႁေတႄႉၵေႃႈ ဢမ်ႇလူဝ်ႇဝႃႈႁိုဝ်ယဝ်ႉၼေႃႈ ၶၼ်ၼမ်ႉမၼ်းၼႆႉၶႃႈၼႃႇ။ သၢႆငၢႆငဝ်းလၢႆးၶၼ်ၼမ်ႉမၼ်း လူၵ်ႈလုမ်ႈၾႃႉမိူဝ်ႈလဵဝ်ၵေႃႈ မၼ်းၵေႃႈၶိုၼ်ႈႁႅင်းၼႃႇယဝ်ႉၼေႃႈ ပီႈၼွင်ႉႁဝ်း။ ၼႂ်းဝၼ်းမိူဝ်ႈၼႆႉ ၶၼ်ၼမ်ႉမၼ်းတီႈဝၢၼ်ႈဝဵင်းပီႈၼွင်ႉၶႃႈယူႇၼႆႉ ပဵၼ်ၵႂႃႇၵႃႈႁိုဝ်ယဝ်ႉ 1 လီႇတႃႇၼႆႉ ၵႃႈႁိုဝ်ယဝ်ႉၶႃႈ။ ဢုပ်ႇဢူဝ်းၼႄၵၼ်ထႅင်ႈၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 31 ၼႆႉ တီႈမိူင်းထႆးၵေႃႈ ပိူၼ်ႈပိုၼ်ၽၢဝ်ႇၶိုၼ်ႈၶၼ်ၼမ်ႉမၼ်းထႅင်ႈယဝ်ႉၶႃႈၼႃႇ။ ဢေႃႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ သၢႆငၢႆငဝ်းလၢႆး မိူဝ်ႈလဵဝ်ၼႆႉ ဢၼ်လီၵူဝ်လီၾၢင်ႉၼႆႉ ပဵၼ်ၸိူင်ႉႁိုဝ်ၽွင်ႈ ယဝ်ႉၵေႃႈ သၢႆငၢႆငဝ်းလၢႆး တႃႇတေၵိုတ်းၼႆႉ ၸွင်ႇပႃးႁၼ်သဵၼ်ႈတၢင်းမၼ်းႁႃႉ လႄႈၸိူဝ်းၼႆႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ တီႈမိူင်းထႆးၼႆႉ ပိူၼ်ႈၵေႃႈၵိုတ်းလွင်ႈသူင်ႇႁႅင်းၵၢၼ်ၼႆႉ ၵႂႃႇႁဵတ်းၵၢၼ်တီႈမိူင်းတၢင်းပွတ်းဝၼ်းဢွၵ်ႇၵၢင် ၸူဝ်ႈၶၢဝ်းယဝ်ႉၼႆဢေႃႈ ပိူဝ်ႈတႃႇလွင်ႈႁူမ်ႇလူမ်ႈ လွင်ႈလွတ်ႈၽေးၼႆၶႃႈ။ လိူဝ်သေၼၼ်ႉၵေႃႈ မီးလွင်ႈႁၢင်ႈႁႅၼ်းၸွႆႈထႅမ်ၵူၼ်းပၢႆႈၽေး 24 ၸူဝ်ႈမူင်းၶႃႈ။ လႆႈၸတ်းႁဵတ်း ဝႃးလုမ်းၼႆၼေႃႈ တီႈႁွင်ႈၵၢၼ်လူင်ၾၢႆႇႁႅင်းၵၢၼ်ၶႃႈ။ သင်ၸိူဝ်ႉၼင်ႇဝႃႈ သၢႆငၢႆငဝ်းလၢႆးမၼ်း ႁၢဝ်ႈႁႅင်းမႃး ပေႃးဝႃႈၼႆၸိုင်ၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေႁႃလၢႆးတၢင်းသေၵေႃႈ ၸွႆႈထႅမ်ပၼ်ၵူၼ်းဝၢၼ်ႈၵူၼ်းမိူင်းထႆး ဢၼ်ၵႂႃႇႁဵတ်းၵၢၼ်ယူႇတီႈတၢင်းပွတ်းတွၼ်ႈၼၼ်ႉ ၸိူင်ႉၼႆၶႃႈဢေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉၼႆႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈၸွႆႈထႅမ်ပီႈၼွင်ႉၵူၼ်းထႆး ပွၵ်ႈၶိုၼ်းႁိူၼ်းယဝ်ႉ 1475 ၵေႃႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈ သၢႆငၢႆငဝ်းလၢႆးမိူဝ်ႈလဵဝ်ၼႆႉ ႁဝ်းယူႇဝႆႉၼႂ်းၶၵ်ႉတွၼ်ႈတီႈလႂ်ၼႆၶႃႈ။ မၼ်းတေမီးယူႇသွင်တၢင်းၼႆၶႃႈၼေႃႈ။ တၢင်းထီႉၼိုင်ႈတႄႉၵေႃႈ ပဵၼ် ၽေႃႇသတိပ်ႉ ၼၼ်ႉၼႃႇၼေႃႈ။ တၢင်းၾၢႆႇႁိူၼ်းႁေႃၶၢဝ်ၼႆႉၵေႃႈ လၢတ်ႈဝႃႈ လွင်ႈဢုပ်ႇဢူဝ်းၵၼ်တင်းဢီႇရၢၼ်းၼႆႉၵေႃႈ ယင်းတိုၵ်ႉသိုပ်ႇႁဵတ်းသၢင်ႈၵႂႃႇယူႇၼႆၼေႃႈ။ ပဵၼ်သမ်ႉဝႃႈ ၶၢဝ်ႇငၢဝ်းလႄႈ ၾၢင်ႁၢင်ႈတေဢွၵ်ႇမႃး မိူၼ်ႁၢဝ်ႈႁႅင်းဝႆႉ မိူၼ်ႁၢင်ႈလီၵူဝ်လီမႆႈၸႂ်ဝႆႉၼႆၼေႃႈ။ ၵူၺ်းၵႃႈဝႃႈ တၢင်းၾၢႆႇဢီႇရၢၼ်းတႄႉၵေႃႈ မီးလွင်ႈသူင်ႇသၢႆငၢႆငဝ်းလၢႆးၼႄဝႃႈ ၶဝ်ၵေႃႈၽွမ်ႉတီႈတေလူတ်းယွမ်းလွင်ႈႁၢဝ်ႈႁႅင်းၼၼ်ႉၼႃႇ သင်ၸိူဝ်ႉၼင်ႇဝႃႈ ၶဝ်လႆႈႁပ်ႉၶေႃႈၼွင်ႇငိူၼ်ႈၶႆ တီႈဢၼ်ၵိုင်ႇငၢမ်ႇၼႆဢေႃႈ။ ဢၼ်ၼႆႉပဵၼ်လွင်ႈလီၼႃႇ။ ၵမ်းၼႆႉသမ်ႉမႃးတူၺ်းထႅင်ႈတွၼ်ႈၼိုင်ႈ လွင်ႈတီႈ ၼႅတ်ႉၵႃႇတိပ်ႉ လွင်ႈတီႈဢမ်ႇပေႃးလီၶႃႈ။ တၢင်းၾၢႆႇၸွမ်ၸိုင်ႈ တေႃႇၼႄႇထရမ်ႉၼႆႉၵေႃႈ လႆႈမွၵ်ႇလၢတ်ႈၶေႃႈၵႂၢမ်းၶၢတ်ႈၼေႃႈ သင်ဝႃႈဢမ်ႇၸၢင်ႈဢုပ်ႇဢူဝ်းတူၵ်းလူင်းၵၼ်လႆႈၼႆတႄႉၸိုင်ၼႆ ဢမေႇရိၵၢၼ်ႇၼႆႉ တေတိူဝ်းမီးလွင်ႈပိုတ်းတိုၵ်း တေမုင်ႈၸူးပိုၼ်ႉတီႈဢၼ်ပဵၼ်ႁႅင်းထၢတ်ႈၶႃႈၼေႃႈ မိူၼ်ၼင်ႇၵေႃႇၶၵ်ႉ ဢၼ်ဝႃႈၼၼ်ႉယဝ်ႉ ႁဵတ်းၸိူင်ႉၼႆဢေႃႈ။ သင်ၸိူဝ်ႉၼင်ႇဝႃႈ ဢမ်ႇဢုပ်ႇဢူဝ်းၵၼ်လႄႈၵေႃႈ ထိုင်ၶၼ်ႈပဵၼ်ၵႂႃႇၸိူင်ႉၼၼ်တႄႉ မၼ်းၵေႃႈတေၸၢင်ႈႁဵတ်းႁႂ်ႈ ပၢင်တိုၵ်းၼႆႉ တိူဝ်းၶႂၢၵ်ႈ တိူဝ်းယႂ်ႇ တိူဝ်းၵႂၢင်ႈမႃးထႅင်ႈ ႁဵတ်းၼႆယဝ်ႉၶႃႈ။ ပေႃးမႃးတူၺ်းႁူဝ်ႁုပ်ႈမၼ်းၼႆႉတႄႉၵေႃႈၼႆ သၢႆငၢႆငဝ်းလၢႆးၽွင်းယၢမ်းမိူဝ်ႈလဵဝ်ၼႆႉတႄႉ မၼ်းၵေႃႈၸၢင်ႈၵိုတ်းလႆႈၶႃႈၼေႃႈ သင်ဝႃႈဢုပ်ႇဢူဝ်းၵၼ်လႆႈၼၼ်ႉၼႃႇ။ ၵူၺ်းၵႃႈ သင်ဝႃႈဢုပ်ႇဢူဝ်းတူၵ်းလူင်းၵၼ်ဢမ်ႇလႆႈၵေႃႈ လုၵ်ႈလုမ်ႈၾႃႉႁဝ်းၶႃႈၼႆႉတႄႉၵေႃႈ ၵႃႈတေလႆႈႁူပ်ႉထူပ်းၺႃးလွင်ႈၶွင်ႉၶမ် လွင်ႈၶၼ်ၼမ်ႉမၼ်းဝႃႈ လွင်ႈၶၼ်ၵုၼ်ႇၵႃႉတၢင်းၶၢႆဝႃႈ သင်ဝႃႈၸိူဝ်းၼႆႉ ဢၼ်ဝႃႈၼၼ်ႉယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ AFP ဢႄႇၵျႅၼ်ႇသီႇရႃႇ CNN လႄႈၸိူဝ်းၼႆႉၶႃႈ ပဵၼ်ၶေႃႈမုၼ်းလၢႆလၢႆတီႈ ႁူမ်ႈႁွမ်းၵၼ်ဝႆႉသေၵေႃႈ မႃးသိုပ်ႇပိုၼ်ၽႄႈ ႁဵတ်းၸိူင်ႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ သၢႆငၢႆငဝ်းလၢႆး မၼ်းတႄႉၵေႃႈပဵၼ်ၸိူင်ႉၼႆယဝ်ႉၼႆၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇယဝ်ႉ ၶေႃႈလႂ်တွၼ်ႈလႂ် တီႈဝႃႈဢမ်ႇပေႃးတႅၵ်ႇလႅင်းလီၼႆၵေႃႈ တွင်ႈထၢမ်မႃးလႆႈ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၼေႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်း တေသိုပ်ႇပဵၼ်ႁိုဝ်ၵႂႃႇထႅင်ႈၼႆၵေႃႈ တေၶတ်းၸႂ်ပၵ်းတႃပႂ်ႉတူၺ်း ၼင်ႈၶိုတ်းၶိုတ်းၸမ်ၸမ်သေၵေႃႈ မႃးဢပ်ႉတဵတ်ႉၼႄပၼ်ပီႈၼွင်ႉၶႃႈၵႂႃႇၼႆၶႃႈၼေႃႈ။ ၵေႃႈယွၼ်းႁႂ်ႈပီႈၼွင်ႉႁဝ်းၶႃႈၶဝ် ဝႆႉၸႂ်ၵႅၼ်ႇၶႅင်သေၵေႃႈ တေႃႇသူႈၵႂႃႇၶႃႈၼေႃႈ။ ထွမ်ႇၶၢဝ်ႇငၢဝ်း ႁႂ်ႈႁဝ်းၶႃႈ လႆႈႁပ်ႉႁူႉၸွမ်းငဝ်းလၢႆးၵူႈမိူဝ်ႈဝၼ်းၵူၺ်း ယႃႇပေဢဝ်မႃးဝူၼ်ႉၼမ်ၶမ်ၸႂ် ထိုင်တီႈ ၵိၼ်ဝၢၼ်ၼွၼ်းလပ်းႁဵတ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။